မၼ်းတိုၼ်းပဵၼ်ၵႂႃႇဢမ်ႇလႆႈလူး ၸိူင်ႉၼႆၼႆႉ။ ယၢမ်းၼၼ်ႉ ဢၢႆႈၽူႈၸၢႆးၵေႃႉၼႆႉၵေႃႈ ၸင်ႇဝူၼ်ႉယူႇဝႃႈ သိူဝ်ႈၶူဝ်းၼႆႉ မီးၵူၼ်းလွင်ႈယႂ်ႇသိုဝ်ႉၵႂႃႇယဝ်ႉ ဢမ်ႇၸႂ်ႈၼႆ ၼင်ႇတႄႉ လႄႈမႃးယူႇတီႈၼႆႈၼႆႉမႃး။ ယၢမ်းၼၼ်ႉ ၸၢႆးသိူဝ်မၼ်း ၸင်ႇလၢတ်ႈဝႃႈ ၶဝ်တူၺ်းၵူၼ်းမၢင်ၵေႃႉၼႆႉတႄႉ သိူဝ်ႈၶူဝ်းဢၼ်ပွမ်သေ မႃးထၢင်ႇဝႃႈ ပဵၼ်တူဝ်ၸဝ်ႈၵဝ်ႇ ပဵၼ်ၵူၼ်းမၢၵ်ႈမီးလူင်ၼႆႉ ႁိုဝ်ၵေႃႈ မိူဝ်ႈၵႆႈသူပဵၼ်ၵူၼ်းလၢတ်ႈၵူၺ်း ဢမ်ႇၸႂ်ႈႁႃႉဝႃႈ သိူဝ်ႈၶူဝ်းပေႃးပဵၼ်ဢၼ်တႄႉမၼ်းၼႆ သူတေပၼ်ၵႃႈၶၼ်မၼ်း ပဵၼ်သွင်ပုၼ်ႈၼႆ ဢမ်ႇၸႂ်ႈႁိုဝ်။ ယၢမ်းၼၼ်ႉ ဢၢႆႈၽူႈၸၢႆးၵေႃႉႁပ်ႉတွၼ်ႈၼၼ်ႉၵေႃႈ ၸင်ႇလၢတ်ႈဝႃႈ ၸႂ်ႈယဝ်ႉ သူလၢတ်ႈၸိူင်ႉၼၼ်ၶႃႈဢေႃႈ၊ သူတေဢမ်ႇပႅတ်ႉလႅၼ်သွင်ၸႂ်ၶႃႈႁိုဝ်။ ၵႂႃႇလႆႈဢိူဝ်ႈ ၵႂႃႇလႆႈယူႇ၊ ဢဝ်ၵႂႃႇလႆႈ ၼႂ်းၵၢတ်ႇဢဝ်ၼႆႉ မီးငိုၼ်းၼမ်ၵႄႈၼႆႉ ဢဝ်လႄႈ။ ၸၢႆးသိူဝ်မၼ်းၵေႃႈ ၸင်ႇလႆႈမႃးပၼ်ႇဝႆႉမေးၼၢင်းမၼ်း။ ၽူႈၸၢႆးၵေႃႉၼႆႉ ၶဝ်ပဵၼ်ၽႂ်တႄႉတႄႉၼၼ်ႉမႃး။ ငိုၼ်းပဵၼ် 3 လၢၼ်ႉၼႆႉ ၶဝ်ၵႂႃႇပၼ်ပိူၼ်ႈႁဵတ်းၼၼ်ၵူၺ်းလူင်မေႃႈ၊ တႄႉၶဝ်တေပဵၼ်ၵူၼ်းဢၼ်ၸိုဝ်ႈသဵင်ယႂ်ႇတႄႉတႄႉၼႆႉ။ ၼၢင်းသိူဝ်မၼ်းၵေႃႈ ၸင်ႇလႆႈမႃးထၢမ်မၼ်းၸၢႆးဝႃႈ မၼ်းပဵၼ်လွင်ႈတၢင်းၸိူင်ႉႁိုဝ်တႄႉတႄႉလႃႇၼႆ။ ယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇလႆႈပႅတ်ႉလႅၼ်ၵေႃႉႁၵ်ႉမၼ်းၵေႃႈဝႃႈ ဢေႃႈ ႁဝ်းၵေႃႈ ဢၼ်ပွမ်မၼ်းၵဵင်ႈၵဝ်ၼႆႉ ႁဝ်းၵေႃႈႁႂ်ႈပိူၼ်ႈမႃးသႂ်ႇသီပၼ်ၸိူင်ႉၼႆၵဵင်ႈၵဝ်။ ပေႃးဢၼ်တႄႉမၼ်းၵေႃႈ မီးမွၵ်ႈ 12 သီၶမ်းၸိူင်ႉၼႆ ႁဝ်းၵေႃႈသႂ်ႇယိူင်ႈပိူၼ်ႈၸိူင်ႉၼႃႇ။ ဢေႃႈ တီႈတႄႉၵေႃႈ ပဵၼ်ၸိူင်ႉၼႆၵူၺ်းလူင်ၼႆႉ။ ဢၢႆႈၽူႈၸၢႆးသႂ်ႇသိူဝ်ႈၶူဝ်းပွမ်ၼၼ်ႉၵေႃႈ ၸင်ႇမႃးထၢမ်တီႈၶဝ်သွင်ၵေႃႉၼၼ်ႉဝႃႈ ၶဝ်ၽၢၼ်ၼႃႇႁဵတ်းသင် ၶဝ်သႂ်ႇသိူဝ်ႈၶူဝ်းၸိူင်ႉၼႆလႃႇ။ ႁူႉယဝ်ႉဝႃႈ သိူဝ်ႈၶူဝ်းၼႆႉ ၶဝ်ၵႂႃႇလၵ်ႉမႃးၶႃႈၼၼ်ႉ။ ၸႂ်ႈယဝ်ႉဝႃႈ ၶဝ်ၼႆႉပဵၼ်ၵူၼ်းၽၢၼ်ၼၼ်ႉၵူၺ်း တေဢဝ်ငိုၼ်းတေၵႂႃႇသိုဝ်ႉသိူဝ်ႈၶူဝ်းၵႃႈၶၼ်ယႂ်ႇလူင်ၸိူင်ႉၼႆ။ ၵေႃႈယၢမ်းဢၢႆႈၽူႈၸၢႆးၵေႃႉႁပ်ႉတွၼ်ႈၼၼ်ႉ ၸင်ႇဝႃႈ ၺွပ်းမႃးၶႃႈလဵဝ်။ ၸႂ်ႈယဝ်ႉၶႃႈ ထုၵ်ႇလီၺွပ်းတူဝ်ၶဝ်ဢွၵ်ႇၵႂႃႇၵမ်းလဵဝ်ၶႃႈၼႆ။ ၵူၺ်းၵႃႈ ဢၢႆႈၽူႈၸၢႆးၵေႃႉႁပ်ႉတွၼ်ႈၼၼ်ႉ ၸင်ႇလၢတ်ႈဝႃႈ ၵဝ်လၢတ်ႈၼႆႉ မူႇၸုမ်းသူၼၼ်ႉၼႆႉ ဢွၵ်ႇၵႂႃႇၼႆ။ ဝႃႈႁိုဝ်ၶႃႈၵေႃႈ ၵူၼ်းဢၼ်ထုၵ်ႇလီဢွၵ်ႇၼၼ်ႉ ပဵၼ်ၶဝ်ၵူၺ်း ဢမ်ႇၸႂ်ႈႁိုဝ်။ သူၶႂ်ႈဝႃႈၸိူင်ႉႁိုဝ်လႃႇၼႆႉ သူဢမ်ႇၼပ်ႉယမ်ၶႅၵ်ႇလွင်ႈယႂ်ႇႁဝ်းသေတႄႉႁႃႉ။ သူႁတ်းလိုပ်ႈႁဝ်းဢွၵ်ႇၵႂႃႇႁႃႉ။ ၵဝ်ၼႆႉပဵၼ်ၸဝ်ႈၶွင်ၵုမ်ႇပၼီႇမၢၵ်ႇပၼ်းတီးၼႆႉ တီႈၼႂ်းၵၢတ်ႇပဵၼ်ၵေႃႈၵူၼ်းၶၢႆဢၼ်ၼၼ်ႉၼႃႇၶႃႈ။ ဢေႃႈ ၵုမ်ႇပၼီႇလဵၵ်ႉလဵၵ်ႉဢၼ်သူၼၼ်ႉႁႃႉ။ ၼၢင်းသိူဝ်မၼ်းၵေႃႈ ၸင်ႇလႆႈမႃးလၢတ်ႈတီႈၸၢႆးသိူဝ်မၼ်းဝႃႈ ဢေႃႈ တႄႉၵေႃႈယဝ်ႉ မၼ်းႁဵဝ်ႇလႃႈ ပွၵ်ႈၼႆႉၼႆႉ လႆႈၶဝ်ႈမႃးတီႈၼႂ်းပၢင်ပွႆးၼႆႉၵေႃႈ ပိူဝ်ႈၶဝ်မႃးပၼ်လဵပ်ႈၽိတ်ႈမေႃႁဝ်းၵူၺ်းၼၼ်ႉ။ ဢေႃႈ ၵေႃႈလႆႈ ပေႃးသူယွၼ်းႁဝ်းၼႆတႄႉ ႁဝ်းႁဵတ်းၸွမ်းသူလၢတ်ႈယူႇဝႃႈ ၵေႃႈယဝ်ႉ ၶဝ်ႁဵဝ်ႇလႄႈ။ ဢၢႆႈၽူႈၸၢႆးၵေႃႉၼႆႉၵေႃႈ ၸင်ႇလၢတ်ႈဝႃႈ ဢေႃႈ လႆႈၶႃႈဢေႃႈ လႆႈၶႃႈဢေႃႈ ဢမ်ႇပဵၼ်သင်ၶႃႈ ႁဝ်းၵေႃႈတူၺ်းၶႅပ်းႁၢင်ႈတီႈၼႂ်းပၢင်ပွႆးၵၼ်လႃႈ ၶႃႈၵေႃႈၸွမ်းသူင်ႇၶႃႈႁႃႉ။ ဢေႃႈ ဢမ်ႇပဵၼ်သင် ႁဝ်းၵႂႃႇႁင်းၵူၺ်း ႁဝ်းၵေႃႈလႆႈယူႇ။ ဢေႃႈၶႃႈ ဢေႃႈၶႃႈ လႆႈၶႃႈဢေႃႈ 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 လွႆးလွႆးၶႃႈၼႃႈ။ ဢၢႆႈၽူႈၸၢႆးၵေႃႉၼႆႉၵေႃႈ ၸင်ႇလႆႈမႃးထၢမ်တီႈၶႃသွင်ၵေႃႉၼၼ်ႉဝႃႈ ပဵၼ်ၸိူင်ႉႁိုဝ်တႄႉတႄႉၼႆ။ လၢတ်ႈဝႃႈ ၶဝ်ပဵၼ်ၵူၼ်းၽၢၼ်ၵူၼ်းၵႂၢတ်ႇဢွၵ်ႇၵူၺ်းၼႆ။ တႄႉၶႃႈဢေႃႈ တီႈႁိူၼ်းၶဝ်ၼၼ်ႉ ၶဝ်မီးသင်ၶႃႈၼႃႈ ယူႇႁႃမႆႈမီးပဵၼ်ပဵၼ်တႄႉၼႆႉမႃး။ ၼၼ်ႉသိူဝ်ႈၶူဝ်းၼၼ်ႉ ၼူၵ်ႉမၼ်းတေၶဝ်ဝႃႈၸိူင်ႉႁိုဝ်တႄႉတႄႉၼႆ။ ၶဝ်တိုၼ်းလၵ်ႉမႃးမၢၼ်ႇမၢၼ်ႇ။